မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ TNLA လၢတ်ႈဝႃႈ ဢၼ်ၶဝ်တူင်ႉၼိုင် ႁိမ်းဝဵင်းလႃႈသဵဝ်ႈၼႆႉ တႃႇဢဝ်ႁူမ်ႇလူမ်ႈ ၼႂ်းၼႃႈတီႈၵုမ်းၵမ်။ ၽူႈၶၢၼ်ပၢၵ်ႇသိုၵ်း TNLA လၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈဢၼ်တပ်ႉသိုၵ်း TNLA ဢဵၼ်ႁႅင်းတင်းၼမ် တူင်ႉၼိုင် ႁိမ်းဝၢၼ်ႈမႄႈႁၢၼ်ႇ ဢၼ်ယၢၼ်ၵႆၵၼ်တင်းဝဵင်းလႃႈသဵဝ်ႈ မွၵ်ႈ 6 လၵ်းၼၼ်ႉ ပဵၼ်လွင်ႈတူင်ႉၼိုင် ဢဝ်ႁူမ်ႇလူမ်ႈ ၼႂ်းၼႃႈတီႈၵုမ်းၵမ်ၵူၺ်းၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်မၢတ်ႉၶျ် ပီ 2021 လိူၼ် 3 လွင်ႈ 7 ၶမ်ႈ ပီတႆး 2115 ၼီႈ သိုၵ်း TNLA ဢဝ်ဢဵၼ်ႁႅင်းတင်းၼမ် တူင်ႉၼိုင်ၸွမ်း ဝၢၼ်ႈမႄႈႁၢၼ်ႇ ဢိူင်ႇမႄႈႁၢၼ်ႇ ၸႄႈဝဵင်းလႃႈသဵဝ်ႈလႄႈ ၵူၼ်းဝၢၼ်ႈမႄႈႁၢၼ်ႇ ဢွၼ်ၵၼ်တူၵ်းၸႂ် ထိုင်တီႈဢမ်ႇႁတ်းပိုတ်ႇႁိူၼ်းယေး သႅင်ႇလၢၼ်ႉတၢင်းၶၢႆ ဝႃႈၼႆ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈလၢတ်ႈၼႄၼၼ်ႉ သိုၵ်း TNLA ႁွတ်ႈၽႅဝ်ၸွမ်းႁိမ်းႁွမ်းဝၢၼ်ႈမႄႈႁၢၼ်ႇ တႄႇၸဵမ်မိူဝ်ႈယၢမ်းၵၢင်ၶိုၼ်းလိုၵ်ႉပူၼ်ႉယဝ်ႉသေ ၽိူဝ်ႇထိုင်မႃးယၢမ်းၵၢင်ၼႂ် လႆႈႁၼ်သိုၵ်း TNLA ပူၼ်ႉလၢႆးလူင်ၵႂႃႇ ဢဝ်တီႈယူႇဝႆႉ ၸွမ်းၶၢင်ႈတၢင်းသွင်ၽၢႆႇဝႆႉယဝ်ႉလႄႈ ၵူၼ်းဝၢၼ်ႈမႄႈႁၢၼ်ႇတင်းဝၢၼ်ႈ ၽႂ်ၵေႃႈဢမ်ႇႁတ်းပိုတ်ႇၽၵ်းတူႁိူၼ်း ဢမ်ႇႁတ်းၵႂႃႇၽုၺ်ႇလၢၼ်ႉတၢင်းၶၢႆသင်တင်းဝၼ်း ဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်း TNLA ဢၼ်ၶဝ်ႈတူင်ႉၼိုင်ၽွင်းၼႆႉ ဢဵၼ်ႁႅင်းတေမီးမွၵ်ႈ 300 ပၢႆၸိူဝ်းၼႆႉ မိူဝ်ႈဢွၼ်တၢင်း ဢမ်ႇတွၼ်ႉယၢမ်ႈႁၼ်သိုၵ်း TNLA ဢဵၼ်ႁႅင်းၼမ်တၢၼ်ႇၼႆႉ ၶဝ်ႈတူင်ႉၼိုင်ၼႂ်းဝၢၼ်ႈသေပွၵ်ႈၼႆယဝ်ႉ။ ထိုင်ယၢမ်းၵၢင်ၼႂ် မွၵ်ႈ 9 မူင်းမႃး သိုၵ်း TNLA ၶိုၼ်းမုင်ႈၼႃႈဝၢႆႇၵႂႃႇၽၢႆႇတၢင်းတူၵ်းသေ ဢွၵ်ႇၼႂ်းပိုၼ်ႉတီႈၵႂႃႇၼႆယဝ်ႉ။ ဝၢႆးသိုၵ်း TNLA ဢွၵ်ႇၵႂႃႇယဝ်ႉ ယၢမ်းဝၢႆးဝၼ်းမႃး သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၵႂႃႇတူင်ႉၼိုင် တၢင်းဝၢၼ်ႈမႄႈႁၢၼ်ႇထႅင်ႈတင်းၼမ်သေ တီႈလၢၼ်ႇၵူတ်ႇထတ်း တၢင်းၶဝ်ႈဝဵင်းလႃႈသဵဝ်ႈၼၼ်ႉၵေႃႈ သိုၵ်းမၢၼ်ႈၵူတ်ႇထတ်းႁၢဝ်ႈႁႅင်းဝႆႉယူႇ ဝႃႈၼႆ။ ၸွမ်းၼင်ႇၽူႈၶၢၼ်ပၢၵ်ႇသိုၵ်း TNLA တွပ်ႇလၢတ်ႈတီႈသိုဝ်ႇၶၢဝ်ႇ RFA ဝႆႉၼၼ်ႉ ၸႄႈဝဵင်းလႃႈသဵဝ်ႈၼႆႉ ပဵၼ်ၼႃႈတီႈတပ်ႉၸုမ်း 6 သိုၵ်း TNLA ၵုမ်းၵမ်။ ဢၼ်သၢႆသိုၵ်း TNLA ၶဝ်ႈတူင်ႉၼိုင်ၸွမ်း ဢိူင်ႇမႄႈႁၢၼ်ႇၼၼ်ႉၵေႃႈ ပဵၼ်လွင်ႈတူင်ႉၼိုင် ဢဝ်ႁူမ်ႇလူမ်ႈ ၼႂ်းၼႃႈတီႈၵုမ်းၵမ်ၵူၺ်းၼႆယဝ်ႉ။ သိုၵ်း TNLA ၼႆႉ ပဵၼ်လုၵ်ႈၸုမ်း ၸုမ်းဢူၺ်းလီသိုၵ်းပွတ်းႁွင်ႇသေ မိူဝ်ႈပူၼ်ႉမႃး ဝၼ်းထီႉ 1 လိူၼ်မၢတ်ႉၶျ် ပီ 2021 ၼၼ်ႉ ၸုမ်းဢူၺ်းလီသိုၵ်းပွတ်းႁွင်ႇသၢမ်ၸုမ်း ဢၼ်ပဵၼ် TNLA၊ AA၊ MNDAA ႁူမ်ႈၵၼ်သေ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉ တႃႇၶၢဝ်းတၢင်း 1 လိူၼ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈသိုၵ်း TNLA ပိုၼ်ၽၢဝ်ႇၵိုတ်းတိုၵ်းၼႆႉသေ ၸုမ်းတူင်ႇဝူင်းၵူၼ်းၸၢဝ်းၶိူဝ်းတဢၢင်း 11 ၸုမ်း ပိုၼ်ၽၢဝ်ႇသၢၼ်ၶတ်းလွင်ႈသိုၵ်း TNLA ၵိုတ်းတိုၵ်းၽၢႆႇလဵဝ် တေႃႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼၼ်ႉၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။